မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 23 1 လိူၼ် ပီ 2026 ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶၢဝ်ႇ ၸၢႆးဝၼ်း ထတ်းသၢင်ၶၢဝ်ႇ ၵၢၼ်ဝၢၼ်ႈၵၢၼ်မိူင်း လႄႈ ၵၢၼ်သိုၵ်း ၼႂ်းမိူင်းတႆးႁဝ်းၶႃႈ ၼႆၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈႁဝ်းတေၵဵပ်းဢဝ်ၶၢဝ်ႇ ၼႂ်းမိူင်းတႆးပွတ်းႁွင်ႇႁဝ်းၶႃႈ မႃးတေႃႇတႆႇၶႆႈၼႄ ပီႈၼွင်ႉၶဝ်ၵႂႃႇထႅင်ႈ ဢိတ်းဢွၼ်ႇ ဢွတ်းပွတ်းဢွၼ်ႇတွၼ်ႈၼိုင်ႈ။ ပေႃးဝႃႈ မိူင်းတႆးပွတ်းႁွင်ႇႁဝ်းၶႃႈၼႆႉ မၼ်းသုၵ်ႉသေပိူၼ်ႈတႄႉတႄႉဝႃႈ ၼႆၶႃႈၼေႃႈ။ ယဝ်ႉၵေႃႈ တေလူင်းမႃးပွတ်းတႃႈၶီႈလဵၵ်းၼႆႉ ပဵၼ်ၸိူင်ႉႁိုဝ် ၼႆၶႃႈၼေႃႈ။ ဢၼ်ၼႆႉ ၶႃႈၵေႃႈတေၶွႆႈၶွႆႈထယွႆး ဢဝ်မႃးတေႃႇတႆႇၶႆႈၼႄ ပီႈၼွင်ႉၶဝ်ၵႂႃႇ။ ၵွပ်ႈသင်လႄႈ ၶႃႈႁဝ်းဝႃႈၼၼ်လႃႇၼႆ ၵွပ်ႈသင်လႄႈ ၶႃႈႁဝ်းဝႃႈၼၼ်လႃႇၼႆၼေႃႈ။ မိူၼ်ၸိူင်ႉၼင်ႇဝႃႈ ၶႃႈႁဝ်းၸၢႆးဝၼ်း လႆႈတူၺ်းႁၼ်ၶၢဝ်ႇႁူဝ်ၼိုင်ႈဝႃႈ လႆႈတူၺ်းႁၼ်ၶၢဝ်ႇႁူဝ်ၼိုင်ႈဝႃႈ လၢတ်ႈဝႃႈ ၼႂ်းမိူင်းတႆးပွတ်းႁွင်ႇၼႆႉ တေဢမ်ႇပၼ်ၸုမ်းၶူဝ်းၶဵဝ် SSPP ယူႇၼႆသေ သင်ဝႃႈ ဝႃႉ UWSA တတ်းႁၢင်ပႅတ်ႈ ဝႃႉ SSPP ပေႃးၼႆၸိုင် ဝႃႉ UWSA တေတတ်းႁၢင် SSPP ပွႆႇပႅတ်ႈ ပေႃးၼႆၸိုင် ၼႂ်းမိူင်းတႆးပွတ်းႁွင်ႇၼႆႉ တေဢမ်ႇပၼ် SSPP သိုၵ်းၶူဝ်းၶဵဝ်ယူႇ ဢၼ်ဝႃႈၼၼ်ႉ ပီႈၼွင်ႉၶဝ်ဝူၼ်ႉဝႃႈ တွင်းၼၼ်ႉတေပဵၼ်လႆႈၶႃႈ။ သွင်မၼ်းတေပဵၼ်လႆႈၶႃႈ။ လူဝ်ႇပိုတ်ႇဝၢႆႇၾၢႆႇၵွၼ်ႇၼႃႇ။ သွင်မၼ်းတေပဵၼ်လႆႈၶႃႈ။ ၶႃႈႁဝ်းယုမ်ႇယမ်ႁူဝ်ပၢၵ်ႇတဵမ်ဝႃႈ ပေႃးဝႃႉတတ်းႁၢင်ပႅတ်ႈ ပေႃးၼႆၸိုင် တိုၼ်းယူႇဢမ်ႇလႆႈၶႃႈ။ ယဝ်ႉၵေႃႈ ပေႃးဝႃႈမၢၼ်ႈၼႆႉ ထွတ်ႇပွၵ်ႇၶေႃး SSPP ႁဝ်းၶႃႈဢွၵ်ႇယဝ်ႉ ပေႃးၼႆၸိုင် တႃႇဝႃႈမၢၼ်ႈတေဢဝ်ႁူမ်ႇလူမ်ႈပၼ်ၸုမ်းၶူဝ်းၶဵဝ် SSPP ၼႆႉၵေႃႈ ဢမ်ႇမီးဢႃႉ ပွတ်းႁွင်ႇၼႃႇ ဢမ်ႇမီးဢႃႉၶႃႈ ပွတ်းႁွင်ႇ။ ၵွပ်ႈပိူဝ်ႈၼၼ်လႄႈ ဢၼ်ႁဝ်းၵႂႃႇၶဵင်ႈၶႅင်ၵၢၼ်သိုၵ်းဝႃႈ ၸိူင်ႉၼၼ်ၸိူင်ႉၼႆဢႃႉ တႃႇတေႁဵတ်းႁႂ်ႈမၼ်းသုၵ်ႉသၵ်ႉ ၼင်ႇႁိုဝ်ၵူၼ်းမိူင်းတေတႅၵ်ႇယၢႆႈ ၼင်ႇႁိုဝ်ၵူၼ်းမိူင်းတေတိုၼ်ႇသၢၼ်ႈၼၼ်ႉၵူၺ်း မၼ်းမီးလွင်ႈသင်ၶႃႈ။ ၼိုင်ႈ ငဝ်းလၢႆးဢၼ်ဝိပ်ႇယၢၼ်းႁဝ်းယူႇဝၼ်းမိူဝ်ႈၼႆႉၼၼ်ႉ ပိူၼ်ႈထၢင်ႇလဵၵ်ႉႁဝ်းမွၵ်ႈႁိုဝ် ႁဝ်းပႆႇႁူႉတူဝ်ႁဝ်းၵွၼ်ႇၶႃႈ။ ဢၼ်ပိူၼ်ႈဝႃႈ တႆးသူၼႆႉမွၵ်ႈၼႆႉၵူၺ်းႁႃႉ ဢၼ်ဝႃႈၼၼ်ႉ ပႃးသူ ၼႂ်းၸုမ်းၶူဝ်းၶဵဝ် SSPP ၼၼ်ႉ ၵူၺ်းၵႃႈ ၽူႈဢွၼ်ႁူဝ်လႄႈ ဢၼ်မေႃထတ်းသၢင်ၼႂ်းတပ်ႉသိုၵ်းသူၼၼ်ႉ ဢမ်ႇမီးလၢႆးၵတ်ႉၶႅၼ်ႇ ဢမ်ႇမီးလွင်ႈလူင်ႉလႅၼ်ႇၵၢၼ်သိုၵ်း ဢမ်ႇမီးပၢႆးတိုၵ်း ဢၼ်တႃႇတေဢွင်ႇပေႉပိူၼ်ႈလႆႈ။ ၵွပ်ႈပိူဝ်ႈၼၼ်လႄႈ ၼႂ်းၵူၼ်းလူင် SSPP ႁဝ်းၶႃႈၼၼ်ႉ မၼ်းဢမ်ႇမေႃပွင်ႇၸႂ် ၵွပ်ႈပိူဝ်ႈၼႃႇသင်လႄႈၼႆ မၼ်းၵိၼ်လီၵႂၢႆးၼမ်ၼႃႇၶႃႈ။ မၼ်းၵိၼ်လီၵႂၢႆးၼမ်ၼႃႇၶႃႈ။ ၼႂ်းဝၼ်းမိူဝ်ႈၼႆႉ ပိူၼ်ႈဝိပ်ႇႁဝ်းၵူႈတၢင်းတၢင်းၼႆႉ ဝႃႉၵေႃႈဝိပ်ႇတၢင်းၼိုင်ႈ မၢၼ်ႈၵေႃႈဝိပ်ႇတၢင်းၼိုင်ႈ သိုၵ်းၸၢဝ်းၶိူဝ်းၵေႃႈဝိပ်ႇထႅင်ႈတၢင်းၼိုင်ႈ ဝိပ်ႇႁဝ်းထႅင်ႈတၢင်းၼိုင်ႈ ႁဵတ်းၼႆယူႇတိၵ်းတိၵ်းၶႃႈၼႆႉ ၼႃႇ ႁဵတ်းၼႆယူႇတိၵ်းတိၵ်းၶႃႈၼႆႉ။ ၵွပ်ႈပိူဝ်ႈၼႆ ပိူၼ်ႈႁဵတ်းၼႆႁင်းႁဝ်းယူႇတိၵ်းတိၵ်းၼႆႉ ၵမ်းၼႆႉ ႁဵတ်းသင်လႄႈ ႁဝ်းသမ်ႉဢမ်ႇမေႃပွင်ႇၸႂ်လႃႇ ႁဝ်းသမ်ႉဢမ်ႇမေႃၶဝ်ႈႁႃဢွၵ်ႇၵၼ်လႃႇ။ မိူဝ်ႈႁဝ်းလမ်ၼမ်ႉယၵ်ႉမိုဝ်းၼၼ်ႉ ႁဝ်းဢမ်ႇလူဝ်ႇပၼ်ၵူၼ်းတၢင်းၼွၵ်ႈႁူႉၶႃႈ။ ၵူၺ်းၵႃႈ ဢၼ်လၵ်ႉလွမ်ၸူႉႁႅင်း တႃႇတေႁၵ်းလင်ၸိူဝ်ႉၸၢတ်ႈၶိုၼ်းၼၼ်ႉ ႁဵတ်းသင် ဢဝ်ပၢႆးဝူၼ်ႉ ဢၼ်ၸၼ်ႉတႅမ်ႇၼႆႉ မႃးတီႈလႂ်ၶႃႈၸဝ်ႈၶဝ်။ ဢၼ်ၵဝ်ၶႃႈလႆႈႁၼ် ၵူၼ်းမိူင်းပွင်ႉၶၢင်ႉဝႃႈ ႁဵတ်းသင်လႄႈ SSPP ၼႆႉ သိုၵ်းၶူဝ်းၶဵဝ်ဝၢၼ်ႈႁႆးၼႆႉ ပေႃးဢဝ်သိုဝ်ႈသိုဝ်ႈၵေႃႈ သိုၵ်းၶူဝ်းၶဵဝ်ဝၢၼ်ႈႁႆးၵၼ်ၼေႃႈ။ ဢၼ်လႄႇမႃးတဝ်ယူႇၸွမ်းႁဝ်းၼႆႉၼႆႉ ၵႂၢမ်းတႆးတမ်ႇလၢတ်ႈ ႁဵတ်းသင်လႄႈ သႂ်ႇတႃႇသိၵ်ႈၼမိၵ်ႈ SSPP သိုၵ်းၶူဝ်းၶဵဝ်သေမႃး ၶၼၢတ်ႇၼၼ်ႉ ပီႈဝၼ်း။ ဢၼ်ၼႆႉၵေႃႈ ၶႃႈႁဝ်းၶႂ်ႈထၢမ်ဝႃႈ SSPP ၶဝ် မီးလၢႆၸၢဝ်းၶိူဝ်းၶႃႈ ဢၼ်ယူႇဝႆႉၼႂ်းတပ်ႉသိုၵ်း၊ မီးလၢႆၸၢဝ်းၶိူဝ်းၶႃႈ ဢၼ်ယူႇဝႆႉ ၼႂ်းပႃႇတီႇမႂ်ႇသုင်ၸိုင်ႈတႆးၶႃႈ။ ဢၼ်ဝႃႈႁဝ်းဢမ်ႇလႆႈၸႂ်ႉဝႃႈ တႃႇၸၢဝ်းၶိူဝ်းယႂ်ႇၼႆႉ ၽႂ်ၶႂ်ႈပဵၼ်ယႂ်ႇၵေႃႈယႂ်ႇလႃႈ၊ ႁဝ်းတေပဵၼ်ၵူၼ်းၸၢဝ်းၶိူဝ်းဢွၼ်ႇ ႁႂ်ႈပၼ်ပိူၼ်ႈယဵပ်ႇ ႁဵတ်းၼႆၵူၺ်းဢႃႈ။ ဢၼ်ၼႆႉဝႃႈလႃႈၵေႃႈ ပၢႆးဝူၼ်ႉတၢင်းၸဵၼ်းၸႃး ၽူႈဢွၼ်ႁူဝ်ၼႂ်းမုၵ်ႉၸုမ်းၶူဝ်းၶဵဝ်ၶႃႈ မီးၸိူင်ႉၼၼ်ၶႃႈႁႃႉ။ ဢမ်ႇၼၼ် သိုၵ်းၶူဝ်းၶဵဝ်ၶႃႈ တႃႇတေႁဵတ်းထႅင်ႈ လွၵ်းလၢႆးပၢႆးမၢၵ်ႈမီး ဢၼ်ၵတ်ႉၶႅၼ်ႇၼၼ်ႉ တေပဵၼ်မႃးၸိူင်ႉၼႆၵူၺ်းၶႃႈႁႃႉ။ ဢၼ်ၼႆႉၶႃႈ။ ၵွပ်ႈပိူဝ်ႈၵၢၼ်တီႈဢၼ်လူင်ႉလႅၼ်ႇ ဢၼ်ႁဵတ်းယူႇၼႂ်းဝၼ်းမိူဝ်ႈၼႆႉ မၼ်းဢမ်ႇၸႂ်ႈၵၢၼ်မိူင်း မၼ်းပဵၼ်ၵၢၼ်လွၵ်ႇလႅၼ်ၵူၺ်းၶႃႈ။ ၵမ်းဝႃႈၸုမ်းၼႆႉမႃးမၢင် ၵမ်းၼႆႉၸုမ်းၼႆႉမႃးတွႆႇ ပေႃးပိူၼ်ႈမႃးပေႃးၼႆၸိုင် ႁဝ်းသမ်ႉပေႃးလူဝ်ႇလႆႈထွႆပၼ်ပိူၼ်ႈဢႃႈ။ တင်းတင်းတီႈၼႂ်းမိုဝ်းႁဝ်းၼၼ်ႉၵေႃႈ မီးၵွင်ႈဢႃႈ။ ႁဵတ်းသင်လႃႇ ဢမ်ႇႁတ်းတိုၵ်းပိူၼ်ႈ၊ ႁဵတ်းသင်လႃႇ ဢမ်ႇႁတ်းယိုဝ်းပိူၼ်ႈ၊ ႁဵတ်းသင်လႃႇ ပုၼ်ႈတႃႇၸိူဝ်ႉၸၢတ်ႈဝၢၼ်ႈမိူင်းႁဝ်းၼၼ်ႉ တေဢၢၼ်းဢဝ်ဝၢၼ်ႈမိူင်းႁဝ်းၶႃႈၼၼ်ႉ ဢၢပ်ႈပၼ်ၼႂ်းမိုဝ်းပိူၼ်ႈႁေ ၼင်ႇႁိုဝ်သဵင်ၵွင်ႈတေဢမ်ႇတႅၵ်ႇၼၼ်ႉ ႁဝ်းတေတၢႆတႅၼ်းပိူၼ်ႈႁေ ပၼ်ပိူၼ်ႈၵႂႃႇလုမ်းလုမ်းၼႆ။ ဢၼ်ၼႆႉၶႃႈၼႃႇ ၵမ်းၼႆႉ ဢၼ်တီႈ SSPP ႁဝ်းၶႃႈႁဵတ်းႁႂ်ႈၵူၼ်းမိူင်း မေႃထတ်းသၢင် မေႃတၢင်ႇၶၢဝ်ႇလၢတ်ႈၶၢဝ်ႇ ၸႃႉၵႂႃႇၸိူဝ်းၼႆႉ SSPP ႁဝ်း ၸင်းၼႃႇၶႃႈ မိူဝ်ႈလဵဝ်ၼႆႉ ဝႃႈမႂ်းပဵၼ်တႆးႁႃႉ မႂ်းပဵၼ်သင်ဢႃႈ ဝႃႈၵဝ်ၶႃႈပဵၼ်တႆးၶႃႈဢေႃႈ။ ၵူၼ်းသူင်ႇၶၢဝ်ႇၵဝ်ၶႃႈၵေႃႈ ပဵၼ်တႆးၶႃႈ ဢမ်ႇၸႂ်ႈၵူၼ်းတၢင်ႇၸၢဝ်းၶိူဝ်း။ ၵွပ်ႈပိူဝ်ႈၼၼ်လႄႈ ဢၼ်ပိူၼ်ႈတႅမ်ႈတၢင်ႇၶၢဝ်ႇမႃး လၢတ်ႈၶၢဝ်ႇမႃးၸိူဝ်းၼၼ်ႉ ပိူၼ်ႈဢမ်ႇၸႂ်ႈဝႃႈပိူၼ်ႈၸင်းသူ၊ ပိူၼ်ႈဢီးလူလုၵ်ႈၼွင်ႉတပႄးသူလႄႈ ပိူၼ်ႈလၢတ်ႈဢႃႈ။ ပေႃးပဵၼ်ၵူၼ်းလူင် လႆႈၵိၼ်ၵျေႃႇလေႃႇၵွၵ်း၊ ပေႃးလုၵ်ႈၼွင်ႉတၢင်းတႂ်ႈ ဢမ်ႇပၼ်ပိူၼ်ႈတွၵ်ႇႁူဝ်လဵၼ်ႈၼၢႆ လုၵ်ႈဢွၼ်ႇ လဵင်ႉဝူဝ်းလဵင်ႉၵႂၢႆးမႃးၼႃႇ သူတမ်းယၢမ်ႈႁၼ်ၶႃႈယဝ်ႉ၊ သူတမ်းယၢမ်ႈယိၼ်းၶႃႈယဝ်ႉၼႆ။ ႁႃႉ သူၸဝ်ႈတမ်းယၢမ်ႈယိၼ်းၶႃႈယဝ်ႉၼေႃႈ။ ပဵၼ်ၸိူင်ႉႁိုဝ်ၶႃႈ။ ပေႃးၼင်ႇၸွမ်းဢၼ်ပိူင်ပဵၼ်မၼ်းမီးတႄႉၼၼ်ႉ ႁဵတ်းသင်လႄႈ SSPP ႁဝ်းၶႃႈ ဢမ်ႇႁဵတ်းၸွမ်းငဝ်ႈၶၢမ်ႇပိုၼ်ႉ ပိုင်းမိူင်း ဢၼ်ၵူၼ်းမိူင်းတႆးလႆႈၸႂ်ၵၼ်သေ ဢၼ်ၵူၼ်းမိူင်းတႆးလႆႈၸႂ်ၵၼ်သေ တုၵ်းယွၼ်းၼၼ်ႉၶႃႈလႃႇ။ ပေႃးၶႃႈဝႃႈၸိူင်ႉၼၼ်ၼႆ သမ်ႉတေႁိုဝ်ၶႃႈ။ ၵွပ်ႈပိူဝ်ႈၼၼ်လႄႈ တီႈဢၼ်ႁဝ်းၶႃႈဢွၵ်ႇမႃးလၢတ်ႈၼႆႉ ဢမ်ႇၸႂ်ႈဝႃႈ ၸင်းၶူဝ်းၶဵဝ်ၵူႈၵေႃႉ ၸင်းၶူဝ်းၶဵဝ်ၵူႈတီႈၵူႈတၢင်းၼႆ ဢမ်ႇၸႂ်ႈၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ၵၢၼ်ဝၢင်းၽႅၼ် SSPP ၶႃႈ မၼ်းပႆႇမီးလွၵ်းလၢႆးဢၼ်ၶိုၼ်ႈယႂ်ႇၶႃႈဢေႃႈ။ โทรศัพท์นี่ก็กำลังกำไห้ไปเลย กำไปเลยนี่ เป็นสังตายเมื่อนะ မႃး မၼ်းပဵၼ်ၸိူင်ႉၼႆ ၵွပ်ႈပိူဝ်ႈဝႃႈ ၵၢၼ်တီႈႁဝ်းၶႃႈလၢတ်ႈ ၵၢၼ်တီႈႁဝ်းၶႃႈႁဵတ်းယူႇၼႆႉ မၼ်းၸႂ်ႈဝႃႈ ဢၼ်ႁဵတ်းပိူင်ပဵၼ် ဢၼ်ႁဵတ်းလွင်ႈဢၼ်ႁႂ်ႈမၼ်း ၵူၼ်းမိူင်းႁဝ်းၶႃႈတႅၵ်ႇယႅၵ်ႈ ဢမ်ႇၸႂ်ႈၶႃႈ။ ၵူၺ်းၵႃႈ ဢၼ်ႁဝ်းၶႃႈလၢတ်ႈ ဢၼ်ႁဝ်းၶႃႈဢွၼ်ၵၼ်ႁဵတ်းယူႇ ၼႂ်းဝၼ်းမိူဝ်ႈၼႆႉ ဢမ်ႇၸႂ်ႈဝႃႈ ၵၢၼ်ၸိူဝ်ႉၸၢတ်ႈ ဝၢၼ်ႈမိူင်း ၽႃႇသႃႇ သႃႇသၼႃႇလႄႈ ဢၼ် SSPP ႁဝ်းၶႃႈ ဢွၼ်ႁူဝ်ထူဝ်းၼႃႈႁဵတ်းယူႇ ၼႂ်းဝၼ်းမိူဝ်ႈၼႆႉၼၼ်ႉ ဢမ်ႇမီးၽွၼ်းလီသင် ပုၼ်ႈတႃႇၵူၼ်းမိူင်းတႆးႁဝ်းၶႃႈသေဢိတ်း။ ဢမ်ႇမီးၽွၼ်းလီသင် ပုၼ်ႈတႃႇတႆးႁဝ်းၶႃႈသေဢိတ်း။ ၵွပ်ႈပိူဝ်ႈၼၼ်လႄႈ ၵၢၼ်တႆးႁဝ်းၶႃႈ ဢၼ်သူႁဵတ်းယူႇ ၼႂ်းဝၼ်းမိူဝ်ႈၼႆႉ မၼ်းမီးသင်ၶႃႈလႃႇ။ ဢမ်ႇမီးသင်ၶႃႈ။ ပုၼ်ႈတႃႇဝႃႈ ၸိူဝ်ႉၸၢတ်ႈ ဝၢၼ်ႈမိူင်း ၽႃႇသႃႇ သႃႇသၼႃႇႁဝ်းၶႃႈ တေလူႉၵွႆႁူင်ႁၢႆၵႂႃႇၼၼ်ႉ ဢမ်ႇမီးသင်ၶႃႈ။ ၵူႈရႁတ်ႉ ရႁတ်ႉဝႆႉသင်ၼႃႇၼႃႇ။ ဢၼ်ႁဝ်းယၢမ်ႈ ဢၼ်ႁဝ်းလႆႈႁၼ်လႆႈတူၺ်းယူႇၼႆၶႃႈၼႃႇ မီးၵူၼ်းမၢင်ၵေႃႉ ၽႂ်ၶတ်းၸႂ်တႃႇတေႁႂ်ႈ SSPP လီတူၺ်း လီလၢတ်ႈ လီတူၺ်း လီယုၵ်ႉယွင်ႈၼၼ်ႉ ၶတ်းၸႂ်ၼႃႇ။ ၵူၺ်းၵႃႈ ပေႃးမႃးၶိုၼ်းတူၺ်း လွၵ်းလၢႆးႁဵတ်းၼၼ်ႉ ဢမ်ႇမီးၽွၼ်းလီ ဢမ်ႇမီးၵၢၼ်တႃႇၸိူဝ်ႉၸၢတ်ႈ ဢမ်ႇမီးၵၢၼ်တႃႇဝၢၼ်ႈမိူင်းသင်သေလွၵ်းၶႃႈ။ ဢၼ်ၼႆႉၵေႃႈ သိုၵ်းဝႃႉ ၶၢၼ်ၵူၼ်းမိူင်းၼႂ်းၸႄႈဝဵင်းလႃႈသဵဝ်ႈ ၸႄႈဝဵင်းလႃႈသဵဝ်ႈ ၵႂႃႇၽိုၵ်းၵၢၼ်သိုၵ်း မီးၵူၼ်းၵိၼ်ယႃႈယိုဝ်းတၢႆ။ ၽိုၵ်းၵၢၼ်သိုၵ်း မီးၵူၼ်းၵိၼ်ယႃႈယိုဝ်းတၢႆ။ ဝၼ်းထီႉ 17 1 လိူၼ် ပီ 2026 ယၢမ်းၵၢင်ၼႂ် သိုၵ်းဝႃႉႁဵတ်းပၢင်ၵုမ်ႁူဝ်ပီ တီႈဢိူင်ႇမိူင်းၵႅတ်ႇ ၸႄႈဝဵင်းလႃႈသဵဝ်ႈ ႁွင်ႉပႃးၵၢင်ႉၵေႇ ဝၢၼ်ႈဢိူင်ႇသေ ၶၢၼ်ၼုမ်ႇၸၢႆး 100 ပၢႆ ႁႂ်ႈမႃးၽိုၵ်းၵၢၼ်သိုၵ်း မၢင်ၵေႃႉဢမ်ႇမီးတၢင်းလိူၵ်ႈ ထိုင်တီႈၵိၼ်ယႃႈ ထိုင်တီႈၵိၼ်ယႃႈမိူဝ်ႇတၢႆၵေႃႈမီး ဝႃႈၼႆ။ ပဵၼ်ယွၼ်ႉတၢင်းငိုဝ်ႈ SSPP ဢမ်ႇၸႂ်ႈတၢင်းၽိတ်းၽႂ်ၶႃႈ။ ပေႃးႁဝ်းမႃးတူၺ်းၸိူင်ႉၼႆၼႆ ဢၼ်ၶဝ်ဢဝ်ပိူၼ်ႈမႃးၼႆႉ ပဵၼ်ၼမ်ႉငိုဝ်ႈၶဝ်လွၼ်ႉလွၼ်ႉၶႃႈ။ ဢၼ်ၵူၼ်းမိူင်းႁဝ်းလႆႈတၢႆ လႆႈတၢႆယွၼ်ႉၼမ်ႉငိုဝ်ႈ SSPP ၶႃႈၼႃႇ။ သိုၵ်းၸၢဝ်းၶိူဝ်းႁဝ်းၵေႃႈမီး သိုၵ်းတႆးႁဝ်းၵေႃႈမီး ၵူၺ်းၵႃႈ ၼမ်ႉငိုဝ်ႈ SSPP မၼ်းလုၵ်ႉတီႈလႂ်မႃးလႃႇ ပေႃးႁဝ်းဝႃႈၼႆၼႃႇ။ ၵမ်းလိုၼ်းသုတ်းမႃးၵေႃႈ ဢဝ်ၼမ်ႉငိုဝ်ႈမႃးပျႃးၼႄၵူၼ်းမိူင်းလၢႆလၢႆဢႃႈ။ ပေႃးလၢတ်ႈၸိူင်ႉၼႆၼေႃႈ တေလီၸဵပ်းၸႂ်ၼႆ။ ၵမ်းလိုၼ်းသုတ်းမႃး ဢၼ်ပိူၼ်ႈတေပၢႆႈ ဢၼ်ပိူၼ်ႈတေပႅတ်ႈႁိူၼ်းပႅတ်ႈယေးၵႂႃႇထႅင်ႈၼၼ်ႉ မီးထႅင်ႈတင်းၼမ်ဢိူဝ်ႈ။ ပဵၼ်သင်လႃႇ SSPP၊ ပဵၼ်သင်လႃႇ သိုၵ်းၶူဝ်းၶဵဝ်၊ ပဵၼ်သင်လႃႇ ဢၢႆႈသိူဝ်ထႅၼ်ႈ၊ ဢၢႆႈထဝ်ႈၵၢင်းငွပ်း ပႃႇႁဵဝ်ႈၵႆမႂ်း သၵ်းၶွၼ်ႉတဝ်ႉၵႂႃႇထႃႈ။ ၵူၼ်းၸိူင်ႉမႂ်းၼႆႉ ဢမ်ႇလူဝ်ႇၽင်လူး၊ ပၼ်တၢင်းတႃႉ လၢၵ်ႈသႂ်ႇမႂ်းတေလီယဝ်ႉဢႃႈ ၼႃႇ။ ပေႃးလႆႈယိၼ်းၸိူင်ႉၼႆ ၸဵပ်းၸႂ်ၼႃႇ။ လၢတ်ႈယဝ်ႉ ဢမ်ႇယဝ်ႉႁႂ်ႈပွၵ်ႈ၊ တေတၢႆ ဢမ်ႇတၢႆပွၵ်ႈ။ သိုၵ်းဝႃႉႁွင်ႉပၢင်ၵုမ်ၵၢင်ႉၵေႇ ၼႂ်းဢိူင်ႇဝၢၼ်ႈမၢၵ်ႇ ဢိူင်ႇၼမ်ႉမႃႉ ဢိူင်ႇၼမ်ႉပွင်ႇ လႄႈ ဢိူင်ႇမိူင်းၵႅတ်ႇ ၵူႈဝၢၼ်ႈ ႁႂ်ႈၶဝ်ႈႁူမ်ႈပၢင်ၵုမ်ၸွမ်းသိုၵ်းဝႃႉ ထတ်းသၢင်ၼႄၵၢၼ်ၽွင်းငမ်း လႄႈ ၶေႃႈယိူင်းမၢႆၶဝ်သေဢမ်ႇၵႃး သပ်းလႅင်းၼႄပႃး ၵၢၼ်ဝၢင်းၽႅၼ်မိူဝ်းၼႃႈသေ သင်ၵပ်းသိုပ်ႇပႃး သင်ၵဵပ်းသိုၵ်း သင်ႇၵဵပ်းသိုၵ်းပႃး ဝႃႈၼႆ။ ၼႂ်းပၢင်ၵုမ်ၼၼ်ႉ သိုၵ်းဝႃႉ ၶၢၼ်ႉၵၢင်ႉၵေႇ ႁႂ်ႈႁႃပၼ် ၵူၼ်းဝၢၼ်ႈၼႂ်းဢိူင်ႇမိူင်းၵႅတ်ႇ ယႃႇႁႂ်ႈယွမ်း 100 ၵေႃႉ သူင်ႇပၼ်ၶဝ် တႃႇၽိုၵ်းၵၢၼ်သိုၵ်း။ ဝၢႆးပၢင်ၵုမ်ၼၼ်ႉယဝ်ႉ ၵၢင်ႉၵေႇ ပွၵ်ႈမႃး ၸႂ်ႉၼုမ်ႇၸၢႆးၼႂ်းဝၢၼ်ႈ ႁႂ်ႈၵဵပ်းၶူဝ်းလဵင်း တႃႇၵႂႃႇၽိုၵ်းၵၢၼ်သိုၵ်းၵမ်းလဵဝ် ၼႆလႄႈ ႁဵတ်းႁႂ်ႈၵူၼ်းပိုၼ်ႉတီႈ တိုၼ်ႇသၢၼ်ႇတူၵ်းၸႂ် ၵမ်ႈၽွင်ႈႁႃတၢင်းငိူင်ႉပၢႆႈ ၵမ်ႈၽွင်ႈဝူၼ်ႉၵၢင်ႇ ဢမ်ႇႁူႉတေလႆႈႁဵတ်းႁိုဝ်။ ၵူၼ်းၸၢႆးၼုမ်ႇၼႂ်းထုင်ႉလႃႈသဵဝ်ႈ ဢၼ်ႁူႉႁၼ်ၸွမ်းလွင်ႈပၢင်ၵုမ်ၼႆႉ လၢတ်ႈၼႄဝႃႈ ၵမ်ႈၽွင်ႈၵေႃႈ ႁႅၼ်းၶူဝ်းလၵ်ႉပၢႆႈဝၼ်းၼၼ်ႉ ၵမ်းလဵဝ်။ ၵမ်ႈၽွင်ႈတႄႉ ဢမ်ႇမီးငိုၼ်းလႄႈ တေလႆႈပၢႆႈၵႂႃႇလႂ်ဢမ်ႇႁူႉ။ ၵၢၼ်ႁႃၵိၼ်လဵင်ႉတွင်ႉ တၢင်းႁိူၼ်းၵေႃႈ သမ်ႉမီးပုၼ်ႈၽွၼ်း ဝႃႈၼႆ။ ဢိင်ၼိူဝ်လွင်ႈသိုၵ်းဝႃႉ ၵဵပ်းသိုၵ်းမႂ်ႇသေ ၼႂ်းဝၼ်းထီႉ 19 1 လိူၼ် ပီ 2026 ၵၢင်ႉၵေႇ ဝၢၼ်ႈႁူဝ်လိင်း ႁွင်ႉပၢင်ၵုမ် ၶၢၼ်းၵူၼ်းဝၢၼ်ႈ ၵႂႃႇၽိုၵ်းၵၢၼ်သိုၵ်း ႁဵတ်းႁႂ်ႈၵူၼ်းၸၢႆး ၸိုဝ်ႈၸၢႆးလွတ်ႈ ဢႃႇယု 40 ပီ ၵေႃႉၼိုင်ႈ ၵိၼ်ယႃႈမိူဝ်ႇတၢႆ ၼႂ်းဝၼ်းထီႉ 20 1 လိူၼ် ပီ 2026 ၼၼ်ႉ ဝႃႈၼႆ။ ပဵၼ်ၸိူင်ႉႁိုဝ်ၶႃႈ။ ဢၼ်ၼႆႉ ပေႃးႁဝ်းတေၼႄပိူၼ်ႈၵေႃႈ မၼ်းဢမ်ႇၸႂ်ႈလွၵ်ႇ။ ၵွပ်ႈပိူဝ်ႈဝႃႈ ႁဝ်းငိူၺ်ႈၵႂႃႇၸၼ်ပိူၼ်ႈမႃး။ မိူဝ်ႈပိူၼ်ႈပႆႁွတ်ႈၼၼ်ႉ ႁဝ်းၵႂႃႇၸၼ်ပိူၼ်ႈမႃးႁဵတ်းသင်။ ၵွပ်ႈၼႆလႄႈ တၢင်းငိူၺ်ႈသူၼၼ်ႉ မၼ်းဢမ်ႇၸၢင်ႈဢဝ်ဢီႈသင်မႃးတဵင်ႁႂ်ႈမၼ်းႁႅင်ႈယဝ်ႉဢႃႈ။ ဢၼ်ပိူၼ်ႈမႃးႁဵတ်းပၼ်ၵူၼ်းမိူင်းတႆး ပၼ်ပိူၼ်ႈမႃးတၢပ်ႇပၼ်ၵူၼ်းမိူင်းတႆး ၵမ်ႈၽွင်ႈ ပေႃးထိုင်တီႈ ပေႃးလႆႈၵိၼ်ယႃႈမိူဝ်ႇတၢႆၸိူင်ႉၼႆၼႆႉ ၼႂ်းၸႂ်မႂ်း တေၵိၼ်ဢၽၢၼ်ႇၸႂ်ထူၼ်ႈၼႆယူႇၼေႃႈ ပေႃးၶႃႈလၢတ်ႈၸိူင်ႉၼႆ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၵဝ်ၶႃႈဢွၵ်ႇမႃးလၢတ်ႈၼႆႉ ဢမ်ႇၸႂ်ႈဝႃႈ ၸင်းၼႃႇ သိုၵ်းၶူဝ်းၶဵဝ်ၼႆႉ ၵဝ်ၸင်းၽူႈဢွၼ်ႁူဝ်သိုၵ်းၶူဝ်းၶဵဝ်ၶႃႈ။ သိုၵ်းၶူဝ်းၶဵဝ်ဢၼ်ဝႃႈၼႆႉ ဝႃႈလႃႈၵေႃႈ ၶဝ်ႁၵ်းလင်ၸဝ်ႈမႄႈၼၢင်းႁိူၼ်းၶမ်းသေ ထုၵ်ႇၸဝ်ႈမႄႈၼၢင်းႁိူၼ်းၶမ်း ႁေႃးၵိၼ်ပၼ်ၶဝ်ႁေ ၼင်ႇႁိုဝ်ၶဝ်တေငိူဝ်ႈ ၼင်ႇႁိုဝ်ၶဝ်တေဢိူၼ်ဢိူၺ် ယွမ်းႁဵတ်းၸွမ်းၶေႃႈၸီႉသင်ႇ ၶီႈၶႃႈပိူၼ်ႈ ၸၢဝ်းၶိူဝ်းၵႂႃႇၸိူင်ႉၼၼ်ၶႃႈႁႃႉၼႆ ၶဝ်ၶႂ်ႈႁူႉၵႄႈၼႃႇ ၶဝ်ၶႂ်ႈႁူႉၵႄႈ။ ပိူင်ပဵၼ်ဢၼ်ၼႆႉ မၼ်းပဵၼ်ပိူင်ပဵၼ်လွင်ႈဢၼ်လမ်ႇလွင်ႈတႄႉတႄႉ။ ၵွပ်ႈပိူဝ်ႈဝႃႈ ၵၢၼ်လမ်ႇလွင်ႈၸႃႉၵႂႃႇၸိူဝ်းၼႆႉၼၼ်ႉ ပဵၼ်ၸိူင်ႉႁိုဝ်ဝႆႉလႃႇ။ ၵမ်းၼႆႉ ပေႃးၵၢၼ်လမ်ႇလွင်ႈၸိူဝ်းၼႆႉ ပဵၼ်မႃးၸိူင်ႉၼၼ်ယဝ်ႉ ပေႃးပိူၼ်ႈၼႄၶဝ် သမ်ႉဝႃႈပိူၼ်ႈၸင်းၶဝ်။ ၵူၺ်းၵႃႈ ဢၼ်ၶဝ်ႁဵတ်းၽိတ်းလႄႈ ၶဝ်ဢမ်ႇမေႃယွမ်းႁပ်ႉၼၼ်ႉ သမ်ႉဝႃႈပဵၼ်ၵူၼ်းၵျႃႉ ၵူၼ်းၵတ်ႉၶႅၼ်ႇ။ ပေႃးႁဝ်းၶႃႈမႃးလၢတ်ႈၸိူင်ႉၼႆ လၢတ်ႈမိူဝ်ႈလႂ်ၵေႃႈ တွင်ႉၶူၼ်ႉမိူဝ်ႈၼၼ်ႉၶႃႈ သိုၵ်းၶူဝ်းၶဵဝ်ဢၼ်ဝႃႈၼႆႉ။ တႃႇၶဝ်ၽႃႈတူင်ႇလၢႆးၼၼ်ႉ သုပ်းႁူဝ်ၶဝ် ႁဵတ်းၶဵၼ်းႁူဝ်ၶဝ်မူတ်းမူတ်းႁေလႃႈ။ မိူဝ်ႈလႂ်မိူဝ်ႈဢၼ်ႁဵတ်းၶီႈၶႃႈပိူၼ်ႈၵေႃႈ ယႃႇပေဢဝ်လုၵ်ႈလၢၼ်တႆးၵႂႃႇၸွမ်းၼေႃႈ ၼႃႇ။ ပိူၼ်ႈမႃးၵဵပ်းဢဝ်သိုၵ်းဢၼ်ၼႆႉ ဝႃႈၼႆႉ ၶဝ်ဢၢၼ်းလီတေႃႇတႆးႁဝ်းၼႃႇ ဢမ်ႇလီလူး ဝႃႈၼႆႉ။ ၶဝ်ဢၢၼ်းၶႅင်ႇတႃႉ ဢၢၼ်းဢုပ်ႉပိူင်ႇမိူင်းတႆးႁဝ်းၶႃႈ ႁႂ်ႈမၼ်းလႆႈ။ ပေႃးပဵၼ်ၽၵ်းၵႃႈၵူၼ်းမိူင်းတႄႉ မၼ်းပဵၼ်သင်။ ၵူၺ်းၵႃႈ သိုၵ်းဝႃႉၼႂ်းဝၼ်းမိူဝ်ႈၼႆႉ ၶဝ်မီးဝႆႉသၢမ်ၵေႃႉပီႈၼွင်ႉၼႃႇ။ ၵေႃႉၼိုင်ႈပဵၼ်ငဝ်ႈၶၢမ်ႇပိုၼ်ႉမၼ်း ယူႇဝႆႉတီႈပၢင်သၢင်း၊ ၵေႃႉၼိုင်ႈယူႇဝႆႉတီႈမိူင်းယွၼ်း လႅၼ်လိၼ်ၸပ်းမိူင်းၶၢင်၊ ၵေႃႉၼိုင်ႈယူႇႁူၺ်ႈဢွၵ်ႇ တၢင်းၶဝ်ႈၼႃးၵွင်းမူး။ ဢၼ်ၶဝ်ႈၼႃးၵွင်းမူးၼႆႉ သမ်ႉမိူဝ်းယူႇဝႆႉၼႂ်းမုၵ်ႉၸုမ်းၶူဝ်းၶဵဝ် SSPP ဝႃႉသၢမ်ၵေႃႉၼႆႉ ၸွင်ႇသူႁူႉၼႄႇ။ သူႁဵတ်းၵေႃႉပိူၼ်ႈ သူတမ်းႁူႉသိုၵ်းပိူၼ်ႈ သူၵႂႃႇႁဵတ်းၵေႃႉပိူၼ်ႈ ၸၼ်ပိူၼ်ႈမႃး ၸၼ်ပိူၼ်ႈမႃး။ ၵမ်းၼႆႉ ၸၼ်ပိူၼ်ႈမႃးယဝ်ႉ ပိူၼ်ႈမႃးႁဵတ်းသင်တႆးလႃႇ တွင်ႈတႃမႂ်းမီးမွၼ်းၼႆ ၵမ်းၼႆႉ တွင်ႈတႃမႂ်းႁၼ်ၼႄႇ။ ဝႃႈလႃႈၵေႃႈ တႃမႂ်းမုၼ်ၶဝ်ႈၶူဝ်းႁႃႉတေႃႈ ၶႂ်ႈဝႃႈၼႆၼႄႇ မၢင်ၵမ်းၼႆႉ။ ဢၼ်ၼႆႉၵေႃႈ ၶၢဝ်ႇၽူႈတွႆႇႁွၵ်ႈ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 22 ၶႃႈၼေႃႈ။ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 22 ၶႃႈ။ SSPP တင်း TNLA ၶဵင်ႈၶႅင်ၵၢၼ်သိုၵ်း ၼႂ်းၸႄႈဝဵင်းၵျွၵ်ႉမႄး ၵူၼ်းမိူင်းမႆႈၸႂ် ၵူဝ်ပဵၼ်ပၢင်တိုၵ်း။ မိူဝ်ႈၼႂ်းဝၼ်းထီႉ 17 1 လိူၼ် ပီ 2026 ယၢမ်းႁူဝ်ၶမ်ႈ 5 မူင်း သိုၵ်းလွႆႁႅင်းသိုၵ်းၵူၼ်း 27 ၵေႃႉ လုၵ်ႉတီႈဝၢၼ်ႈၵၢတ်ႇ ပွၵ်ႉတႂ်ႈ ဢိူင်ႇတေႃႉသၢင်ႇသေ ၶဝ်ႈၽိုတ်ႉယူႇဢိူမ်ႈႁိမ်းၵူၼ်းသိုၵ်း SSPP တူင်ႉၼိုင် တီႈႁိမ်းဝၢၼ်ႈလူင်တေႃႉသၢင်ႇ ႁဵတ်းႁႂ်ႈသွင်ၽၢႆႇ ၶဵင်ႈၶႅင်ၵၢၼ်သိုၵ်းတေႃႇၵၼ် တီႈၼႂ်းဢိူင်ႇတေႃႉသၢင်ႇ ၸႄႈဝဵင်းၵျွၵ်ႉမႄး ၸႄႈဝဵင်းၵျွၵ်ႉမႄး ၸိုင်ႈတႆးပွတ်းႁွင်ႇၼႆႉ တီႈဢဝ်ဝၼ်းထီႉ 17 1 လိူၼ် ပီ 2026 တေႃႇထိုင်ဝၼ်းမိူဝ်ႈၼႆႉ ဝၼ်းထီႉ 22 1 လိူၼ် ပီ 2026 ၶၢဝ်းတၢင်း 6 ဝၼ်း သိုၵ်းလွႆ TNLA ၽိုတ်ႉၶဝ်ႈဢွင်ႈတီႈသိုၵ်း SSPP ၶူဝ်းၶဵဝ် သိုၵ်း SSPP ၶူဝ်းၶဵဝ် ယူႇသၢင်ႈ ယူႇသၢမ်ၵမ်း။ မိူဝ်ႈဝၼ်းထီႉ 16 ၼိုင်ႈပွၵ်ႈ၊ 18 ၼိုင်ႈပွၵ်ႈ၊ 21 ၼိုင်ႈပွၵ်ႈ ၼႆယဝ်ႉ။ ၵူၼ်းၸၢႆးၼႂ်းပိုၼ်ႉတီႈ ၵူၼ်းႁူႉလွင်ႈတူင်ႉၼိုင် ၼႂ်းၵၢၼ်သိုၵ်း လၢတ်ႈၽူႈတွႆႇႁွၵ်ႈဝႃႈ ၶဝ်ၽိုတ်ႉယူႇဢိူမ်ႈႁိမ်း တီႈ SSPP ယူႇသွင်တီႈ၊ တီႈၼိုင်ႈၼႆႉ တေပဵၼ်တၢင်းၵွင်းမူးလွႆ ၵမ်ႉၵေႃႇၽၢႆႇတူၵ်း ဝၢၼ်ႈတေႃႉသၢင်ႇ၊ ထႅင်ႈတီႈၼိုင်ႈၼႆႉ ပဵၼ်တီႈလွႆၵွင်းမူးၶမ်း ၽၢႆႇႁွင်ႇဝၢၼ်ႈလူင်တေႃႉသၢင်ႇ။ သိုၵ်းၶူဝ်းၶဵဝ် SSPP ဝႃႈ ပေႃးၽၢႆႇသိုၵ်းလွႆၶဝ် သိုပ်ႇၶိုၼ်ႈၸူးထႅင်ႈတႄႉ တေလႆႈယိုဝ်းၵၼ်ယူႇ ဝႃႈၼႆ။ ဢၼ်သူတေယိုဝ်းပိူၼ်ႈၼၼ်ႉ ၵွၵ်းမွၵ်ႇဝႆႉ မီးလွင်ႈႁၢင်ႈဢေႃႈ။ တႃႇသူၸႂ်ႉလုၵ်ႈၼွင်ႉတပႄးသူၼၼ်ႉ ထွႆလႃႈ၊ ၵမ်းပိူၼ်ႈယိုဝ်းတၢႆလဵၼ်ႈပႅတ်ႈဢေႃႈ။ မိူၼ်ၸိူင်ႉသီႇပေႃႉၼၼ်ႉ ၼွၼ်းပႂ်ႉယၢမ်းၼႆႉ တီႈႁူမ်ႈမႆႉမွင် ပိူၼ်ႈၵႂႃႇထုပ်ႉပႅတ်ႈသၢမ်ၵေႃႉ၊ ၵွင်ႈဢိင်ဝႆႉမႆႉသၢင်း ပိူၼ်ႈၵႂႃႇထုပ်ႉတၢႆပႅတ်ႈသၢမ်ၵေႃႉ။ ၽၢႆႇၶၢဝ်ႇ SSPP ၸမ်ႁတ်းတႅမ်ႈတၢင်ႇႁႂ်ႈဢိတ်း။ လီဢၢမ်းၼႃႈသူဝႃႈ။ ဢွင်ႈတီႈသိုၵ်းသွင်ၽၢႆႇ ၶဵင်ႈၶႅင်ၵၼ်လႄႈ ပေႃးလုၵ်ႉတီႈဝၢၼ်ႈတေႃႉသၢင်ႇ ပၢႆႈၵႂႃႇ တေမီးမွၵ်ႈ 5 မိၼိတ်ႉ။ တီႈသိုၵ်းသွင်ၽၢႆႇ ၶဵင်ႈၶႅင်ၵၢၼ်သိုၵ်းတေႃႇၵၼ်ၼၼ်ႉ ယွၼ်ႉမၼ်းၸမ်ၵၼ်တင်းဝၢၼ်ႈလႄႈ ႁဵတ်းႁႂ်ႈၵူၼ်းပိုၼ်ႉတီႈ မႆႈၸႂ်ၵူဝ်ပဵၼ်ပၢင်တိုၵ်းၵၼ်ၼႆယဝ်ႉ။ ၵူၼ်းၸၢႆးပိုၼ်ႉတီႈၵေႃႉၼိုင်ႈ လၢတ်ႈၼႄ တီႈသိုဝ်ႇၶၢဝ်ႇၽူႈတွႆႇႁွၵ်ႈဝႃႈ ထိုင်မိူဝ်ႈၼႆႉ သိုၵ်းလွႆပႆႇထွႆဢွၵ်ႇ တိုၵ်ႉမီးယူႇဝႆႉ ၸွမ်းတိၼ်လွႆၼၼ်ႉလႄႈ ၵူၼ်းဝၢၼ်ႈတေႃႉသၢင်ႇ ဢွၼ်ၵၼ်မႆႈၸႂ် ၵူဝ်သဵင်ၵွင်ႈတႅၵ်ႇ ၵူဝ်ပဵၼ်ပၢင်တိုၵ်း ၵမ်ႈၽွင်ႈ လႆႈႁၢင်ႈႁႅၼ်းၶူဝ်းလဵင်းဝႆႉ ၼႂ်းတိူၵ်ႈ ၼႂ်းထူင်ယူႇယဝ်ႉ ဝႃႈၼႆ။ ၵူၼ်းၶဝ် 27 ၵေႃႉ ဢၼ်သူယူႇၶႃႈ တေမီးယူႇ 10 ၵေႃႉဝႆႉႁႃႉ။ မိူဝ်ႈလႂ်မိူဝ်ႈၶဝ်ၶႂ်ႈၵဝ်းတႅဝ်ႇဝႆႉႁႅဝ်းလူးဢႃႈ တေသၢင်ႈၵိၼ်ၶဝ်ဝႆႉသင်လႃႇ။ မိူဝ်ႈပိူၼ်ႈသၢင်ႈၵိၼ်ႁဝ်း ႁဝ်းတေသၢင်ႈၵိၼ်ပိူၼ်ႈ၊ ႁဝ်းတေမၢတ်ႈပိူၼ်ႈပဵၼ်ၸဝ်ႈပဵၼ်ၶုၼ်ႁဝ်းတိၵ်းတိၵ်းၶႃႈ။ ပေႃးၽၢႆႇ RCSS လႄႈ ၵူၼ်းပိူၼ်ႈၼမ်တၢၼ်ႇႁိုဝ် သူလေႃႇတိုၵ်း လေႃႇတိုၵ်း၊ ၵူၼ်းသိုၵ်းသူတၢႆၵေႃႈ ပဵၼ်ယိူဝ်ႇၼၢင်းတႃႉဝႆႉႁႃႉ။ ပေႃးဢၼ်ပိူၼ်ႈၼႆႉ ၵူမ်ႈႁူဝ်ပၼ်ၼႃႇသေ ပေႃးပဵၼ်ၸိူင်ႉၼႆၼႃႇ။ လွင်ႈၼႆႉယူႇတီႈ ၽူႈတွႆႇႁွၵ်ႈ ၶတ်းၸႂ်တိတ်းတေႃႇ ၸူး SSPP ယူႇၵေႃႈ တိတ်းတေႃႇဢမ်ႇလႆႈ။ ဝၢၼ်ႈတေႃႉသၢင်ႇၼႆႉ ဝၢႆးသေသိုၵ်း RCSS တင်းသိုၵ်း SSPP ပဵၼ်ပၢင်တိုၵ်းၵၼ် မိူဝ်ႈပီ 2021 ၼၼ်ႉယဝ်ႉ သိုၵ်း SSPP ပၵ်းသဝ်းတူင်ႉၼိုင်ဝႆႉ ဝၢၼ်ႈတေႃႉသၢင်ႇလႄႈ ဝဵင်းၵျွၵ်ႉမႄးၼႆႉ ယၢၼ်ၵႆၵၼ်တင်း မွၵ်ႈ 20 လၵ်းပၢႆ။ ယၢမ်းလဵဝ် တၢင်းပွတ်းဢိူင်ႇတေႃႉသၢင်ႇၼႆႉ သိုၵ်းလွႆ TNLA SSPP တူင်ႉၼိုင်ယူႇဝႆႉၼႆသေတႃႉ ဢွင်ႈတီႈၶဝ်ၶဵင်ႈၶႅင်ၵၼ်ၼႆႉ ၵၼ်ဝႆႉတၢင်းဝၢၼ်ႈတေႃႉသၢင်ႇၼႆႉ ပဵၼ်ပိုၼ်ႉတီႈ SSPP တူင်ႉၼိုင်ဝႆႉ ၸဵမ်မိူဝ်ႈပီ 2022 မႃး လႆႈႁူႉၼင်ႇၼႆ။ ပဵၼ်ၸိူင်ႉႁိုဝ် ၶၢဝ်ႇၽူႈတွႆႇႁွၵ်ႈၼႆႉ ၶၢဝ်ႇၵဵဝ်ႇၵၼ်ၼႆႉ တိုၵ်ႉမႃးၵႄႈၵၼ်ၼႆႉ။ ပဵၼ်ၸိူင်ႉႁိုဝ် ပေႃးႁဝ်းၶႃႈမႃးတူၺ်းငဝ်းလၢႆး ဢၼ်ပိူင်ပဵၼ်ၸိူဝ်းၼႆႉၼႆႉ မၼ်းလီပိူဝ်ႈႁႃႉ ဢၼ်ၼၼ်ႉ လီၸၢၼ်ႈႁႃႉၼႆ ၶိုၼ်းဝူၼ်ႉတူၺ်းၶႃႈၼေႃႈ။ ၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈယၢမ်ႈပွတ်းပွတ်းၼႆသေ မႃးတေႃႇတႆႇၶႆႈၼႄပီႈၼွင်ႉၶဝ်ၵေႃႈ ၵႃႈၼႆႉၼႆၶႃႈၼေႃႈ။ ဝၼ်းတၢင်းၼႃႈ တေမႃးလၢတ်ႈတေႃႇပီႈၼွင်ႉၶဝ်ၵႂႃႇထႅင်ႈ ယိၼ်းၸူမ်းၼႂ်းမႂ်ႇသုင်ၵူႈၵေႃႉၶႃႈ။